ပီႈၼွင်ႉၶဝ်ဢိူၺ်း ၽြႃးၸဝ်ႈယေႇသု ပဵၼ်ၽြႃးဢၼ်ႁဝ်းၶႃႈလႆႈဢိင် လႆႈသွၼ်ႈ လႆႈပိူင်ႈယူႇၶႃႈ။ မိူဝ်ႈႁဝ်းၶႃႈ တုၵ်ႉၶ ၶၢၼ်ၸႂ်ယၢပ်ႇၸႂ် ႁဝ်းၶႃႈဢိင်သွၼ်ႈပိူင်ႈတီႈၽြႃးၸဝ်ႈယေႇသုလႆႈယူႇၶႃႈဢေႃႈ။ မၼ်းၸဝ်ႈၼႆႉၵေႃႈ ပဵၼ်ၽြႃးဢၼ်ႁၵ်ႉဢီးလူၵူၼ်းလႄႈ ၸွႆႈထႅမ်ၵူၼ်းႁဝ်းၶႃႈယူႇၶႃႈ။ ပဵၼ်ၽြႃးဢၼ်ၵႄႇသႄႇၶျွတ်ႈဢဝ် ၵူၼ်းႁဝ်းၶႃႈယူႇၶႃႈဢေႃႈ။ ပေႃးႁဝ်းၶႃႈၽတ်းတူၺ်း ၵႃႈၼႂ်းၵျၢမ်းသႃႇလမ်ႇ မၢႆ 18 ၶေႃႈ 2 ၼၼ်ႉ မီးဝႆႉဝႃႈ ထႃႇဝရႃႉၽြႃး ပဵၼ်မၢၵ်ႇႁိၼ်မၢၵ်ႇၽႃၵဝ် လမ်းဝဵင်းၵဝ် ၸဝ်ႈဢၼ်ၵႄႇသႄႇၶျွတ်ႈဢဝ်ၵဝ် ပဵၼ်မၢၵ်ႇႁိၼ်မၢၵ်ႇၽႃ တီႈဢၼ်ၵဝ်ဢိင်ပိုင်ႈ ဢၼ်ႁႄႉဢၼ်ၵၢင်ႉၵဝ် ပဵၼ်ၶဝ်လႅမ်ဢၼ်ၵႄႇသႄႇၶျွတ်ႈဢဝ်ၵဝ် တိုၵ်ႉတီႈတိုၵ်းသိုၵ်းၵဝ်ဢေႃႈ ဝႃႈၼႆၶႃႈဢေႃႈ။ သမ်ႉမီးတီႈၵျၢမ်းသႃႇလမ်ႇ မၢႆ 18 ၶေႃႈ 30 ၼၼ်ႉဝႃႈ သဵၼ်ႈတၢင်းၽြႃးပဵၼ်ၸဝ်ႈၼၼ်ႉ ၸေးၸုမ်ႇလႄႈ သဵတ်ႈၸႃႇထႃႇဝရႃႉၽြႃး ၶၢမ်ႇတၢင်းဢၼ်ၸႅတ်ႈထၢမ်လႄႈ မူတ်းသႂ်ယူႇဢေႃႈ။ မၼ်းၸဝ်ႈ ပဵၼ်ဢၼ်ႁႄႉဢၼ်ၵၢင်ႉ တီႈၶဝ်ၸိူဝ်းဢၼ်သွၼ်ႈပိုင်ႈမၼ်းၸဝ်ႈ တင်းသဵင်ႈတင်းလူင်ၼၼ်ႉဢေႃႈ ဝႃႈၼႆၶႃႈ။ ၵႃႈၼႂ်းၵျၢမ်းသႃႇလမ်ႇ မၢႆ 25 ၶေႃႈ 20 ၼၼ်ႉၵေႃႈ မီးဝႆႉဝႃႈ ၶႅၼ်းတေႃႈ ပႂ်ႉလူပႂ်ႉတူၺ်း ဢသၢၵ်ႈၶႃႈၸဝ်ႈလႄႈ ၵႄႇသႄႇတိုတ်ႉၸၼ်ဢဝ်ၶႃႈၸဝ်ႈသေၵမ်းတီႈၶႃႈ။ ၵွပ်ႈပိူဝ်ႈဢၼ်ၶႃႈၸဝ်ႈဢိင်ပိုင်ႈၸဝ်ႈႁဝ်းယူႇလႄႈ ယႃႇပေႁႂ်ႈၶႃႈၸဝ်ႈ လႆႈႁွတ်ႈထိုင်တၢင်းဢၼ်ဢူၵ်းဢၼ်ဢၢႆသေၵမ်းတီႈၶႃႈ ဝႃႈၼႆၶႃႈ။ သမ်ႉတီႈၵျၢမ်းသႃႇလမ်ႇ မၢႆ 31 ၶေႃႈ 2 ၼၼ်ႉ မီးဝႆႉဝႃႈ ၶႅၼ်းတေႃႈ ဝၢႆႇႁူၸဝ်ႈႁဝ်း မႃးၸူးၽၢႆႇၶႃႈၸဝ်ႈလႄႈ ၵႄႇသႄႇၼူၵ်ႉဢႃႈၶၢဝ်ၸၢၼ်ႈၼၼ်ႉ ၶၼ်ၶၼ်ၽႂ်းၽႂ်းသေၵမ်းတီႈၶႃႈ။ ၸဝ်ႈႁဝ်း ၶႅၼ်းတေႃႈ ပဵၼ်မၢၵ်ႇႁိၼ်မၢၵ်ႇၽႃ ဢၼ်မၼ်ႈဢၼ်ၶိူင်ႇ ပုၼ်ႈၶႃႈၸဝ်ႈ ဢိၵ်ႇတင်း တိုၵ်ႉတီႈတိုၵ်းသိုၵ်း ပုၼ်ႈဢၼ်တၵ်းၵႄႇသႄႇၶျွတ်ႈဢဝ်ၶႃႈၸဝ်ႈသေၵမ်းတီႈၶႃႈ ဝႃႈၼႆၶႃႈ။ ၵႃႈတီႈၵျၢမ်းသႃႇလမ်ႇ မၢႆ 31 ၶေႃႈ 4 ၼၼ်ႉ မီးဝႆႉဝႃႈ ၶႅၼ်းတေႃႈ ဢဝ်ၶႃႈၸဝ်ႈသူင်ႇလႄႈ ၼႄပျႃးသဵၼ်ႈတၢင်းတီႈၶႃႈၸဝ်ႈ ပုၼ်ႈၼႃႇမၸိုဝ်ႈသဵင်ၸဝ်ႈႁဝ်းသေၵမ်းတီႈၶႃႈ။ ၵွပ်ႈပိူဝ်ႈဢၼ်ၸဝ်ႈႁဝ်းပဵၼ်တိုၵ်ႉတီႈတိုၵ်းသိုၵ်းၶႃႈၸဝ်ႈလႄႈ ၶႅၼ်းတေႃႈ ၼုၵ်ႉဢဝ်ၶႃႈၸဝ်ႈ ဢွၵ်ႇသေၵႃႈၼႂ်းတူင်ႇႁဵဝ်ႉတူင်ႇၶိူမ်း ဢၼ်ၵၢင်ဝႆႉပုၼ်ႈၶႃႈၸဝ်ႈၼၼ်ႉ သေၵမ်းတီႈၶႃႈ ဝႃႈၼႆၶႃႈ။ ၶႅၼ်းတေႃႈ ၼုၵ်ႉဢဝ်ၶႃႈၸဝ်ႈ ဢွၵ်ႇသေၵႃႈၼႂ်းတူင်ႇႁဵဝ်ႉတူင်ႇၶိူမ်း ဢၼ်ၵၢင်ဝႆႉပုၼ်ႈၶႃႈၸဝ်ႈ ဝႃႈၼႆၶႃႈဝႃႈ။ ၸႂ်ႈယူႇၶႃႈယဝ်ႉ။ ၼႂ်းၸူဝ်ႈတႃႇဢသၢၵ်ႈႁဝ်း ႁဝ်းၶႃႈၵႂႃႇယူႇမႃးယူႇ ႁဵတ်းယူႇသၢင်ႈယူႇ ဢသၢၵ်ႈလိပ်းယူႇၼႆႉ ၽီႁၢႆႉၸႃႇတၢၼ်ႇမႃႇၼၢတ်ႈ မၼ်းမေႃႁၢင်ႈတူင်ႇႁဵဝ်ႉတူင်ႇၶိူမ်း မၼ်းမေႃၵၢင်ဝႆႉ ႁႂ်ႈလႆႈတီႉလႆႈၺွပ်းႁဝ်းၶႃႈလႄႈ ႁႂ်ႈလႆႈဢဝ်ႁဝ်းၶႃႈတၢႆၼႂ်းဝူတ်ႈဢပျတ်ႈၶႃႈ။ ၵွပ်ႈပိူဝ်ႈၼႆ ၼင်ႇႁိုဝ်တေဢမ်ႇထူပ်းဢမ်ႇၺႃး တေဢမ်ႇၵႂႃႇၶမ် ၼႂ်းတူင်ႇႁဵဝ်ႉတူင်ႇၶိူမ်း ဢၼ်ၽီႁၢႆႉၸႃႇတၢၼ်ႇမႃႇၼၢတ်ႈ ႁၢင်ႈဝႆႉၵၢင်ဝႆႉၼၼ်ႉၸိုင် ႁဝ်းၶႃႈတေလႆႈသူးတွင်း ႁႂ်ႈမၼ်းၸဝ်ႈဢွၼ်သူင်ႇႁဝ်းၶႃႈ၊ ႁႂ်ႈမၼ်းၸဝ်ႈၼႄတၢင်းႁဝ်းၶႃႈ၊ ၸွႆႈထႅမ်ႁဝ်းၶႃႈ၊ ၵႄႇသႄႇၼုၵ်ႉဢဝ် ႁႂ်ႈလႆႈလွတ်ႈဢွၵ်ႇသေၵႃႈၼႂ်းတူင်ႇႁဵဝ်ႉတူင်ႇၶိူမ်း ၽီႁၢႆႉၸႃႇတၢၼ်ႇမႃႇၼၢတ်ႈယူႇၶႃႈဢေႃႈ။ ၵႃႈတီႈၼႂ်းၵျၢမ်းသႃႇလမ်ႇ မၢႆ 31 ၶေႃႈ 19 ၼၼ်ႉၵေႃႈ မီးဝႆႉဝႃႈ ၵျေးၸူးဢၼ်ၸဝ်ႈႁဝ်းဢဝ်သိမ်းဝႆႉ ပုၼ်ႈၶဝ်ၸိူဝ်းဢၼ်ၵူဝ်ယမ်ၸဝ်ႈႁဝ်း၊ ဢၼ်ၸဝ်ႈႁဝ်းမႄးႁဵတ်းပုၼ်ႈၶဝ်ၸိူဝ်းဢၼ်ဢိင်ပိုင်ႈၸဝ်ႈႁဝ်း ၵႃႈတီႈၽၢႆႇၼႃႈၵူၼ်းတင်းလၢႆၼၼ်ႉ ယႂ်ႇၼႃႇလူင်လၢင်တီႈၶႃႈဢေႃႈ ဝႃႈၼႆၶႃႈ။ ၽြႃးပဵၼ်ၸဝ်ႈ မႄးဝႆႉ ႁႅၼ်းဝႆႉ ႁဵတ်းဝႆႉ ပုၼ်ႈၶဝ်ၸိူဝ်းဢၼ်ၵူဝ်ယမ်ၽြႃးပဵၼ်ၸဝ်ႈ၊ ၶဝ်ၸိူဝ်းဢၼ်ဢိင်ပိုင်ႈၽြႃးပဵၼ်ၸဝ်ႈၸိူဝ်းၼၼ်ႉယူႇၶႃႈ။ ၵွပ်ႈပိူဝ်ႈၼႆလႄႈ ပေႃးဝႃႈႁဝ်းၶႃႈ ႁူႉၸၵ်းၽြႃး ရူဝ်ႇသေၵူဝ်ယမ်မၼ်းၸဝ်ႈ ဢိင်သွၼ်ႈပိုင်ႈတီႈမၼ်းၸဝ်ႈၸိုင် ႁဝ်းၶႃႈတေလႆႈၵတ်းယဵၼ်ၶျၢမ်းသႃႇ ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ ၵေႃႉဢၼ်သွၼ်ႈပိုင်ႈမၼ်းၸဝ်ႈၼၼ်ႉ မီးမင်ႇၵလႃႇဢေႃႈ ဝႃႈၼႆ မီးဝႆႉၵႃႈၼႂ်းၵျၢမ်းသႃႇလမ်ႇ မၢႆ 34 ၶေႃႈ 8 ၼၼ်ႉယူႇၶႃႈ။ ၼႂ်းၵျၢမ်းသႃႇလမ်ႇ 34 ၶေႃႈ 22 ၼၼ်ႉ သမ်ႉမီးဝႆႉဝႃႈ ၶဝ်ၸိူဝ်းဢၼ်သွၼ်ႈပိုင်ႈမၼ်းၸဝ်ႈယူႇၼၼ်ႉ ဢမ်ႇလႆႈၶၢမ်ႇတၢင်းဢၼ်ၸီႇယၢင်ႇဢပျတ်ႈသေၵေႃႉသေၵူၼ်း။ ဝႃႈၼႆၶႃႈဝႃႈ။ ၼႆႉပဵၼ်တၢင်းဢၼ်ႁဝ်းၶႃႈလႆႈတမ်းၸႂ်၊ ႁဝ်းၶႃႈလႆႈၸူမ်းလႆႈသိူဝ်းတႄႉတႄႉယဝ်ႉ။ ၵွပ်ႈပိူဝ်ႈသင် မၼ်းၸဝ်ႈဝႃႈ ပေႃးဝႃႈႁဝ်းၶႃႈ ဢိင်သွၼ်ႈပိူင်ၵႃႈတီႈမၼ်းၸဝ်ႈဝႃႈၼႆၸိုင် ဢမ်ႇလႆႈၶၢမ်ႇတၢင်းဢၼ်ၸီႇယၢင်ႇဢပျတ်ႈသေၵေႃႉ ဝႃႈၼႆၶႃႈဝႃႈ။ ပဵၵ်ႉသမ်ႉဝႃႈႁဝ်းၶႃႈၼေႃႈ လႆႈႁၢႆႉမႃး လႆႈမိူၵ်ႈမႃး၊ ပဵၵ်ႉသမ်ႉဝႃႈႁဝ်းၶႃႈလႆႈႁဵတ်းမႃး လႆႈပူၼ်ႉမႃး လႆႈလိူဝ်မႃး လႆႈမီးမႃး ဝူတ်ႈဢပျတ်ႈလူင် ၼၵ်းၼႃယႂ်ႇၼႃတႄႉသေတႃႉၵေႃႈ ပေႃးဝႃႈႁဝ်းၶႃႈဢိင်ပိူင် ၽြႃးၸဝ်ႈယေႇသုၸိုင် ဢမ်ႇလႆႈၶၢမ်ႇတၢင်းဢၼ်ၸီႇယၢင်ႇပၼ်တၢမ်ႇ ၵွပ်ႈပိူဝ်ႈတၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈၶႃႈယဝ်ႉဝႃႈ။ ႁဝ်းၶႃႈတေလႆႈလွတ်ႈတၢင်းဢၼ်ၸီႇယၢင်ႇဢပျတ်ႈ၊ ႁဝ်းၶႃႈတေလႆႈလွတ်ႈတၢမ်ႇၽြႃးပဵၼ်ၸဝ်ႈၶႃႈယဝ်ႉ။ ၵွပ်ႈပိူဝ်ႈသင်သမ်ႉပဵၼ်ၸိူင်ႉၼႆၶႃႈလႃႇ။ ႁၢႆႉယူႇမိူၵ်ႈယူႇ ႁဵတ်းယူႇပူၼ်ႉမႃး မီးယူႇဝူတ်ႈဢပျတ်ႈၼမ်ထၢၼ်ႇၼႆႉ သမ်ႉဝႃႈ တေလွတ်ႈတၢင်းဢၼ်ၸီႇယၢင်ႇဢပျတ်ႈ တေလွတ်ႈတၢမ်ႇဝႃႈၼႆ တေႁဵတ်းႁိုဝ်လွတ်ႈလႆႈ။ ၵွပ်ႈပိူဝ်ႈဝႃႈ ၽြႃးၸဝ်ႈယေႇသု ၵႄႇသႄႇၶျွတ်ႈဢဝ်သူၸဝ်ႈႁဝ်းၶႃႈ၊ ဢမ်ႇႁႂ်ႈႁဝ်းၶႃႈၶၢမ်ႇ မၼ်းၸဝ်ႈၶၢမ်ႇတၢင်တူဝ်ပုၼ်ႈႁဝ်းၼႆ ႁဝ်းၶႃႈလွတ်ႈၶႃႈ။ တၢမ်ႇဢၼ်ႁဝ်းၶႃႈတေလႆႈၶၢမ်ႇၼၼ်ႉ ၸဝ်ႈယေႇသု မၼ်းၸဝ်ႈၶၢမ်ႇပုၼ်ႈသူၸဝ်ႈႁဝ်းၶႃႈၵႂႃႇယဝ်ႉ။ ၵွပ်ႈၼႆ ႁဝ်းၶႃႈလွတ်ႈၶႃႈယဝ်ႉ။ ပေႃးဝႃႈဢိင်ပိူင်ဢႃးၵူဝ်းၽြႃးၸဝ်ႈယေႇသု ယုမ်ႇမၢတ်ႈႁပ်ႉဢဝ်မၼ်းၸဝ်ႈ ႁႂ်ႈမၼ်းၸဝ်ႈပဵၼ်ၸဝ်ႈပဵၼ်ၽြႃးၸဝ်ႈၵဝ်ႇ ဝႃႈၼႆၸိုင် ပဵၵ်ႉသမ်ႉဝႃႈႁဝ်းၶႃႈလႆႈႁဵတ်းၽိတ်းပူၼ်ႉလိူဝ်မႃး ဝူတ်ႈဢပျတ်ႈၼမ်ၼႃၼၵ်းၼႃသေတႃႉၵေႃႈ ၵွပ်ႈပိူဝ်ႈၽြႃးၸဝ်ႈယေႇသု မၼ်းၸဝ်ႈပွႆႇလွတ်ႈၶၢင်းပၼ်တၢင်းၽိတ်းႁဝ်းၶႃႈလႄႈ ႁဝ်းၶႃႈဢမ်ႇလႆႈၶၢမ်ႇၶႃႈယဝ်ႉ။ မိူၼ်ၸိူင်ႉၼင်ႇၵူၼ်းထုၵ်ႇလီပိူၼ်ႈ ပေႃးထုၵ်ႇလီၼႆ တေလႆႈတႅၼ်းၶိုၼ်း သၢႆႈၶိုၼ်း ဢမ်ႇၸႂ်ႈၶႃႈႁိုဝ်။ ၵူၺ်းၵႃႈ လီဢၼ်ႁဝ်းၶႃႈထုၵ်ႇၼၼ်ႉ ၽြႃးၸဝ်ႈယေႇသု မၼ်းၸဝ်ႈပေႃးတႅၼ်းပၼ် သၢႆႈပၼ်သူၸဝ်ႈႁဝ်းၶႃႈၶႃႈယဝ်ႉ။ ႁဝ်းၶႃႈဢမ်ႇမီးလီမီးၶွတ်ႇသင်ၶႃႈယဝ်ႉ။ လီႁဝ်းၶႃႈ ၶွတ်ႇႁဝ်းၶႃႈၸိူဝ်းၼၼ်ႉ မူတ်းၵႂႃႇ ၵွပ်ႈပိူဝ်ႈၽြႃးၸဝ်ႈယေႇသု ယင်းပေႃးသၢႆႈပၼ် တႅၼ်းပၼ်ၶႃႈယဝ်ႉ။ ၵွပ်ႈပိူဝ်ႈၼႆလႄႈ ၸင်ႇလႆႈဝႃႈ ႁဝ်းၶႃႈဢိင်ပိုင်ႈဢႃးၵူဝ်းၽြႃးၸဝ်ႈယေႇသု မၼ်းၸဝ်ႈၵႄႇသႄႇၶျွတ်ႈဢဝ်ႁဝ်းလႄႈ လွတ်ႈတၢမ်ႇဢပျတ်ႈၶႃႈယဝ်ႉ။ ပေႃးပီႈၼွင်ႉတႆးႁဝ်းၶဝ် ႁဝ်းၶႃႈၵူႈၵေႃႉ ဢိင်ပိုင်ႈၽြႃးၸဝ်ႈယေႇသုၼႆၵေႃႈ တေလႆႈၶၢမ်ႇတၢင်းဢၼ် ၸႅတ်ႈသေၸီႇယၢင်ႇပၼ်တၢမ်ႇ ၸွမ်းၼင်ႇဝူတ်ႈဢပျတ်ႈႁဝ်း။ ႁဝ်းလႆႈၶၢမ်ႇတၢင်းဢၼ် ၽြႃးပဵၼ်ၸဝ်ႈ ၶၢင်းပၼ် ပွႆႇပၼ် ႁႂ်ႈႁဝ်းၶႃႈလွတ်ႈၶႃႈယဝ်ႉ။ ၵႃႈတီႈၼႂ်းၵျၢမ်းသႃႇလႃႇ မၢႆ 37 ၶေႃႈ 40 ၼၼ်ႉ မီးဝႆႉဝႃႈ မၼ်းၸဝ်ႈတၵ်းၵႄႇသႄႇဢဝ်ၶဝ်လွတ်ႈသေၵႃႈၼႂ်းမိုဝ်းၶဝ်ၸိူဝ်းဢမ်ႇတြႃး ၵွပ်ႈပိူဝ်ႈၶဝ်ဢိင်ပိုင်ႈမၼ်းၸဝ်ႈၼၼ်ႉဢေႃႈ ဝႃႈၼႆၶႃႈ။ ၵူၼ်းႁၢႆႉၵူၼ်းမိူၵ်ႈၵေႃႈ မီးၼမ်တႄႉၶႃႈၼေႃႈ။ ၵူၼ်းဢၼ်ဢမ်ႇတြႃးၼႆႉၵေႃႈ မီးၼမ်တႄႉၶႃႈၼေႃႈ။ ႁဵတ်းမိူၵ်ႈတေႃႇႁဝ်း၊ ပႄႉၵိၼ်ႁဝ်း၊ ၼိၵ်ႉသၢၵ်ႈငႅၼ်းသေႁဝ်း၊ ႁဵတ်းဢၼ်ဢမ်ႇတြႃးၵႃႈတီႈႁဝ်းၶႃႈ။ ႁဝ်းၶႃႈလႆႈၵူဝ်၊ ႁဝ်းၶႃႈလႆႈတုၵ်ႉၶ ၵွပ်ႈပိူဝ်ႈၶဝ်၊ ၵွပ်ႈပိူဝ်ႈၶဝ်ႁၢႆႉမိူၵ်ႈ၊ ၶဝ်ႁဵတ်းဢၼ်ဢမ်ႇတြႃးတေႃႇႁဝ်း။ ၵူၺ်းၵႃႈ ၽြႃးပဵၼ်ၸဝ်ႈဝႃႈ မၼ်းၸဝ်ႈတၵ်းၵႄႇသႄႇဢဝ်ႁဝ်းၶႃႈလွတ်ႈ လွတ်ႈသေၵႃႈၼႂ်းမိုဝ်းၶဝ်ၸိူဝ်းဢမ်ႇတြႃး ၵွပ်ႈပိူဝ်ႈႁဝ်းၶႃႈဢိင်ပိုင်ႈမၼ်းၸဝ်ႈ ဝႃႈၼႆၶႃႈဝႃႈ။ ၵွပ်ႈပိူဝ်ႈၼႆလႄႈ ပီႈၼွင်ႉၶဝ် ႁဝ်းၶႃႈလူဝ်ႇဢိင်ပိုင်ႈၽြႃးၸဝ်ႈယေႇသုၶႃႈယဝ်ႉ။ မၼ်းၸဝ်ႈတေၵႄႇသႄႇ ၶျွတ်ႈဢဝ်ႁဝ်းလွတ်ႈသေၵႃႈၼႂ်းမိုဝ်းၶဝ်ၸိူဝ်းဢမ်ႇတြႃးၸိူဝ်းၼၼ်ႉၶႃႈ။ ၵႃႈၼႂ်းၵျၢမ်းသႃႇလႃႇ မၢႆ 46 ၶေႃႈ 1 ၼၼ်ႉၵေႃႈ မီးဝႆႉဝႃႈ ၽြႃးပဵၼ်ၸဝ်ႈ ပဵၼ်ႁႅင်းတၼ်းၶူဝ်းလႄႈ ပဵၼ်တီႈဢၼ်ႁဝ်းဢိင်ပိုင်ႈ၊ ပဵၼ်တၢင်းဢၼ်မႃႉၸႃႉၸွႆႈထႅမ်ႁဝ်းၶႃႈ ၼႃႇလူင်လၢင် ၼႂ်းၶိင်ႇမိူဝ်ႈဢၼ်ၽေးႁွတ်ႈထိုင်မႃးၼၼ်ႉဢေႃႈ ဝႃႈၼႆၶႃႈ။ ႁဝ်းၶႃႈဢမ်ႇၶႂ်ႈထူပ်းၽေး၊ ႁဝ်းၶႃႈဢမ်ႇၶႂ်ႈၺႃးတုၵ်ႉၶ။ ၵူၺ်းၵႃႈ ဢမ်ႇပူၼ်ႉဢမ်ႇလိူဝ်လႆႈလႄႈ မိူဝ်ႈလႆႈထူပ်းၽေး လႆႈၺႃးတၢင်းယၢပ်ႇတၢင်းၽိုတ်ႇတုၵ်ႉၶၼၼ်ႉၸိုင် ၽြႃးပဵၼ်ၸဝ်ႈ ပဵၼ်တီႈဢၼ်ႁဝ်းၶႃႈဢိင်ပိုင်ႈ၊ ပဵၼ်ႁႅင်းတၼ်းၶူဝ်း၊ ပဵၼ်တၢင်းဢၼ်မႃႉၸႃႉၸွႆႈထႅမ်ႁဝ်း ဝႃႈၼႆၶႃႈဝႃႈ။ မိူဝ်ႈႁဝ်းၶႃႈလူဝ်ႇတၢင်းၸွႆႈတၢင်းထႅမ်ၼၼ်ႉ ၽြႃးၸဝ်ႈယေႇသုၸွႆႈထႅမ် ႁဝ်းၶႃႈလႆႈဢိင်ပိုင်ႈဢႃးၵူဝ်းမၼ်းၸဝ်ႈ တႃႇသေႇဢမ်ႇထၢတ်ႇယူႇၶႃႈယဝ်ႉ။ ၵႃႈတီႈၼႂ်းၵျၢမ်းသႃႇလႃႇ မၢႆ 59 ၶေႃႈ 16 ၼၼ်ႉၵေႃႈ မီးဝႆႉဝႃႈ တီႈဢၼ်ၶႃႈၸဝ်ႈၵၢင်းလွတ်ႈၽေး ၼႂ်းမိူဝ်ႈဢၼ်ၽေးႁွတ်ႈၽႅဝ်မႃးၼၼ်ႉဢေႃႈ။ ဝႃႈၼႆၶႃႈ။ မၼ်းၸဝ်ႈ ႁဝ်းၶႃႈလႆႈဢိင်ပိုင်ႈ ပဵၼ်တီႈဢၼ်ႁဝ်းၶႃႈ တၢင်းလွတ်ႈတၢင်းၽေး၊ ႁဝ်းၶႃႈဢမ်ႇၶႂ်ႈထူပ်းၽေး မၼ်းၸဝ်ႈ ႁႄႉၵင်ႈပၼ်ႁဝ်းၶႃႈလႆႈယူႇၶႃႈ။ ပဵၼ်ဢၼ်ႁႄႉဢၼ်ၵင်ႈ ၽေးဢၼ်ႇတရၢႆႇ ပုၼ်ႈႁဝ်းၶႃႈယူႇယဝ်ႉ။ မိူဝ်ႈတေၵႂႃႇတေမႃး တေႁဵတ်းတေသၢင်ႈ ဢွၼ်ၵၼ်သူးတွင်းလဝ်ႈယွၼ်း ႁႂ်ႈမၼ်းၸဝ်ႈ ပႂ်ႉလူပႂ်ႉတူၺ်း ၵႅတ်ႇၶႄႁႄႉၵင်ႈ ၽေးဢၼ်ႇတရၢႆႇ ပုၼ်ႈႁဝ်းၶႃႈ ဝႃႈၼႆၸိုင် မၼ်းၸဝ်ႈတေ ၵႅတ်ႇၶႄႁႄႉၵင်ႈၽေး ပုၼ်ႈသူၸဝ်ႈႁဝ်းၶႃႈယူႇဢေႃႈ။ ၼႆႉပဵၼ် ၵႂၢမ်းၵတိသၸ်ႉၸႃႇ ၽြႃးၸဝ်ႈယေႇသု ဢၼ်ပၼ်ဝႆႉ ၵႃႈတီႈႁဝ်းၶႃႈၼၼ်ႉယူႇၶႃႈ။ ၵူၼ်းတင်းလၢႆၶဝ်ဢိူၺ်း ဢွၼ်ၵၼ်ဢိင်ပိုင်ႈယူႇတီႈမၼ်းၸဝ်ႈ ၵူႈၵိင်ႇၵူႈၶႃႈတႃႉ။ ၽြႃးပဵၼ်ၸဝ်ႈ ပဵၼ်တီႈဢၼ်ႁဝ်းသွၼ်ႈပိုင်ႈယူႇဢေႃႈ ဝႃႈၼႆ။ မီးဝႆႉၵႃႈၼႂ်းၵျၢမ်းသလၢမ်ႇ မၢႆ 62 ၶေႃႈ 8 ၼၼ်ႉၶႃႈ။ ဢွၼ်ၵၼ်ဢိင်ပိုင်ႈယူႇတီႈမၼ်းၸဝ်ႈ ၵူႈၵိင်ႇၵူႈၶႃႈသေၵမ်း ဝႃႈၼႆၶႃႈဝႃႈ။ ၵူႈၶိင်ႇၵူႈၶႃႈ ၶိင်ႇၵၢင်ၼႂ် ၵၢင်ဝၼ်း ၵၢင်ၶမ်ႈ ၵၢင်ၶိုၼ်း မိူဝ်ႈလႂ်သေဢမ်ႇဝႃႈ ႁဝ်းၶႃႈဢိင်ပိုင်ႈမၼ်းၸဝ်ႈလႆႈ ၵူႈၶိင်ႇၵူႈၶႃႈယူႇၶႃႈ။ ၽြႃးၸဝ်ႈယေႇသု ဢမ်ႇငဝ်ၼွၼ်းသေပွၵ်ႈ၊ မၼ်းၸဝ်ႈဢမ်ႇၼွၼ်းလပ်းဝႆႉ၊ မၼ်းၸဝ်ႈတိုၼ်ႇဝႆႉ ယိၼ်းဝႆႉ တူၺ်းဝႆႉ ႁဵတ်းပုၼ်ႈႁဝ်းၶႃႈ ၵူႈၶိင်ႇၵူႈၶႃႈ တႃႇသေဢမ်ႇထၢတ်ႇယူႇယဝ်ႉ။ မိူဝ်ႈလႂ်သေဢမ်ႇဝႃႈ ႁဝ်းၶႃႈ ပေႃးဝႃႈႁွင်ႉႁႃ သူးတွင်းဝႃႈၼႆ မၼ်းၸဝ်ႈၵေႃႈ ယင်းပေႃးထွမ်ႇဝႆႉ ယိၼ်းဝႆႉ ႁဝ်းၶႃႈၵမ်းလဵဝ်လႄႈ မၼ်းၸဝ်ႈႁဵတ်းပၼ်ႁဝ်းၶႃႈ ၵူႈၶိင်ႇၵူႈၶႃႈ ၵမ်းလဵဝ်ၶႃႈ။ ၵွပ်ႈပိူဝ်ႈၼႆ မိူဝ်ႈလႂ်သေဢမ်ႇဝႃႈ ဢွၼ်ၵၼ်ၶုၵ်းသလႆႈလႄႈ ဢိင်ပိုင်ႈဢႃးၵူဝ်း သူးတွင်းလဝ်ႈယွၼ်း တိူင်ႇႁႃ တီႈမၼ်းၸဝ်ႈလႆႈယူႇၶႃႈ။ တီႈၼႂ်းၵျၢမ်းသလၢမ်ႇ မၢႆ 71 ၶေႃႈ 3 ၼၼ်ႉၵေႃႈ မီးဝႆႉဝႃႈ ၸဝ်ႈႁဝ်း ၶႅၼ်းတေႃႈပဵၼ် မၢၵ်ႇႁိၼ်မၢၵ်ႇၽႃ ဢၼ်ၶႃႈၸဝ်ႈ တူၵ်းတီႈယူႇတီႈသဝ်း တီႈဢၼ်ၶႃႈၸဝ်ႈ ႁွတ်ႈထိုင်ယူႇ တႃႇသေဢမ်ႇထၢတ်ႇၼၼ်ႉသေၵမ်းတီႈၶႃႈ ဝႃႈၼႆၶႃႈယဝ်ႉ။ ပီႈၼွင်ႉၶဝ်ဢိူၺ်း ၽြႃးၸဝ်ႈယေႇသု ပဵၼ်တီႈဢၼ်ႁဝ်းၶႃႈ ဢိင်သွၼ်ႈပိုင်ႈယူႇၶႃႈ။ မဵဝ်းလႂ်သေဢမ်ႇဝႃႈ ႁဝ်းၶႃႈ ဢိင်ပိုင်ႈလႆႈၶႃႈ။ ပဵၵ်ႉသမ်ႉဝႃႈ ၵူၼ်းဢမ်ႇႁဵတ်းလႆႈ ဢမ်ႇပဵၼ်လႆႈ ဢမ်ႇတတ်းၼိုင်လႆႈသေတႃႉၵေႃႈ ၽြႃးၸဝ်ႈယေႇသု ႁဵတ်းလႆႈ ပဵၼ်လႆႈ တတ်းၼိုင်လႆႈ ၵူႈၸိူဝ်ႉၵူႈမဵဝ်း တင်းသဵင်ႈတင်းမူတ်းယူႇၶႃႈ။ မိူဝ်ႈလႂ်ၵေႃႈ ႁဝ်းၶႃႈ ဢိင်ပိုင်ႈဢႃးၵူဝ်းလႆႈၶႃႈ။ တီႈလႂ်ၼႆၵေႃႈ ႁဝ်းၶႃႈ ဢိင်ပိုင်ႈဢႃးၵူဝ်းလႆႈၶႃႈ။ ၵေႃႉဢၼ်ဢိင်ပိုင်ႈဢႃးၵူဝ်းမၼ်းၸဝ်ႈၼၼ်ႉ ဢမ်ႇလူဝ်ႇမႆႈၸႂ် ၶီၸႂ် လႅင်ၸႂ် ၵူဝ်ႁႄၵႃႈသင်ၶႃႈယဝ်ႉ။ မၼ်းၸဝ်ႈပဵၼ်ၽြႃးဢၼ်မီးလူၺ်ႈၵၼ်တင်းႁဝ်း၊ ပဵၼ်ၽြႃးဢၼ်ၸွႆႈထႅမ်ႁဝ်း၊ ပဵၼ်ၽြႃးဢၼ်ၵႄႇသႄႇၶျွတ်ႈဢဝ်ႁဝ်းၶႃႈယူႇၶႃႈ။ ဝႃႈၼႆ ႁႂ်ႈလႆႈပၼ်ဢဵၼ်ပၼ်ႁႅင်း ပီႈၼွင်ႉတႆး ၽူႈႁပ်ႉငိၼ်းႁဝ်းၶႃႈ ဢိတ်းၼိုင်ႈၶႃႈ။ ယေႇသု ပဵၼ်ၽြႃးတီႈတႄႉထဝ်ႈ တီႈသွၼ်ပိူင် မိူဝ်ႈဢၼ်ၽေးႁွတ်ႈမႃး၊ တီႈႁဝ်းယူႇၼိမ် ၵၢၼ်လွတ်ႈၽေးယဝ်ႉ၊ တီႈသွၼ်ပိူင် မိူဝ်ႈဢၼ်ၽေးႁွတ်ႈမႃး။ ယေႇသုၸဝ်ႈ ပဵၼ်ႁိင်ႇၽႃႇ ၼႂ်းမိူဝ်ႈယၢပ်ႇၽိုတ်ႇၼႃႇ၊ မိူဝ်ႈယၢပ်ႇၽိုတ်ႇၼႃႇ၊ မိူဝ်ႈယၢပ်ႇၽိုတ်ႇၼႃႇ။ ယေႇသုၸဝ်ႈ ပဵၼ်ႁိင်ႇၽႃႇ ၼႂ်းမိူဝ်ႈယၢပ်ႇၽိုတ်ႇၼႃႇ၊ တီႈသွၼ်ပိူင် မိူဝ်ႈဢၼ်ၽေးႁွတ်ႈမႃး။ ငဝ်းႁူမ်ႈၵႃႈဝၼ်း ဢၼ်လႅင်းၵႃႈၶိုၼ်း၊ တီႈသွၼ်ပိူင် မိူဝ်ႈဢၼ်ၽေးႁွတ်ႈမႃး။ ပၼ်သူ ဢမ်ႇလွတ်ႈ ဢမ်ႇႁႂ်ႈသႂ်တိုၼ်း၊ တီႈသွၼ်ပိူင် မိူဝ်ႈဢၼ်ၽေးႁွတ်ႈမႃး။ ယေႇသုၸဝ်ႈ ပဵၼ်ႁိင်ႇၽႃႇ ၼႂ်းမိူဝ်ႈယၢပ်ႇၽိုတ်ႇၼႃႇ၊ မိူဝ်ႈယၢပ်ႇၽိုတ်ႇၼႃႇ၊ မိူဝ်ႈယၢပ်ႇၽိုတ်ႇၼႃႇ။ ယေႇသုၸဝ်ႈ ပဵၼ်ႁိင်ႇၽႃႇ ၼႂ်းမိူဝ်ႈယၢပ်ႇၽိုတ်ႇၼႃႇ၊ တီႈသွၼ်ပိူင် မိူဝ်ႈဢၼ်ၽေးႁွတ်ႈမႃး။ ပဵၼ်ႁိၼ်ၽၢၵ်ႇၼၢႆး မိူဝ်ႈယၢပ်ႇၽိုတ်ႇၼႃႇ မိူဝ်ႈယၢပ်ႇၽိုတ်ႇၼႃႇ မိူဝ်ႈယၢပ်ႇၽိုတ်ႇၼႃႇ။ ယေႇသုၸဝ်ႈပဵၼ်ႁိၼ်ၽၢၵ်ႇၼၢႆး မိူဝ်ႈယၢပ်ႇၽိုတ်ႇၼႃႇ တီႈသွၼ်ႈပိူင်မိူဝ်ႈဢၼ်ၽေးႁွတ်ႈမႃး ၽူၼ်တူၵ်းလူမ်းလူမ်း သၢင်ႇၶေႇတူၵ်းမႃး တီႈသွၼ်ႈပိူင်မိူဝ်ႈဢၼ်ၽေးႁွတ်ႈမႃး ႁဝ်းတႃႇဢမ်ႇတွၼ်ႈဢွၵ်ႇၵႂႃႇလႃႈလႃႈ တီႈသွၼ်ႈပိူင်မိူဝ်ႈဢၼ်ၽေးႁွတ်ႈမႃး ယေႇသုၸဝ်ႈပဵၼ်ႁိၼ်ၽၢၵ်ႇၼၢႆး မိူဝ်ႈယၢပ်ႇၽိုတ်ႇၼႃႇ မိူဝ်ႈယၢပ်ႇၽိုတ်ႇၼႃႇ မိူဝ်ႈယၢပ်ႇၽိုတ်ႇၼႃႇ။ ယေႇသုၸဝ်ႈပဵၼ်ႁိၼ်ၽၢၵ်ႇၼၢႆး မိူဝ်ႈယၢပ်ႇၽိုတ်ႇၼႃႇ တီႈသွၼ်ႈပိူင်မိူဝ်ႈဢၼ်ၽေးႁွတ်ႈမႃး ဢူဝ်ႈႁိၼ်ၽြႃးၸဝ်ႈ ဢၼ်ႁဝ်းႁၵ်ႉၼႃႇ တီႈသွၼ်ႈပိူင်မိူဝ်ႈဢၼ်ၽေးႁွတ်ႈမႃး ၶႅၼ်းတေႃႈယူႇႁိၼ် ၸွႆႈထႅမ်ၵမ်ၶႃႈ တီႈသွၼ်ႈပိူင်မိူဝ်ႈဢၼ်ၽေးႁွတ်ႈမႃး ယေႇသုၸဝ်ႈပဵၼ်ႁိၼ်ၽၢၵ်ႇၼၢႆး မိူဝ်ႈယၢပ်ႇၽိုတ်ႇၼႃႇ မိူဝ်ႈယၢပ်ႇၽိုတ်ႇၼႃႇ မိူဝ်ႈယၢပ်ႇၽိုတ်ႇၼႃႇ။ ယေႇသုၸဝ်ႈပဵၼ်ႁိၼ်ၽၢၵ်ႇၼၢႆး မိူဝ်ႈယၢပ်ႇၽိုတ်ႇၼႃႇ တီႈသွၼ်ႈပိူင်မိူဝ်ႈဢၼ်ၽေးႁွတ်ႈမႃး။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။